ၵၢၼ် 24 ၸူဝ်ႈမူင်း 1 ပီမီးယူႇ 365 ဝၼ်း ၵဝ်ၸႂ်ႉတိုဝ်းမၼ်းႁဵတ်းၵၢၼ် ႁႃငိုၼ်းႁႃၶမ်းမႃး ၵႃးၵေႃႈမီး ႁိူၼ်းၵေႃႈမီး ၼႃႈတၢင်းဢၼ်ၶႂ်ႈလႆႈၶႂ်ႈပဵၼ်ၵေႃႈမီး ပေႃးတဵမ်ထူၼ်ႈယဝ်ႉၼႆ ၵဝ်ၸႂ်ႉယွၼ်းဢဝ် ဢၼ်ပိူၼ်ႈႁွင်ႉဝႃႈ ၼႂ်းတူဝ်ၵူၼ်းႁဝ်းမီးယူႇ 32 မဵဝ်း ပေႃးတူၺ်းလီလီ ႁဝ်းဝႃႈႁၢင်ႈလီ ပေႃးတူၺ်းဢမ်ႇလီ ႁဝ်းဝႃႈႁၢင်ႈၸႃႉ။ ဢၼ်ၼႆႉမီးၵႃႈၶၼ် ဢဝ်သင်မႃးသိုဝ်ႉၵေႃႈဢမ်ႇလႆႈ ဢွၵ်းဢေႃ ႁိုဝ် ဢွၵ်းဢႅၵ်ႇ ဢွၵ်ႇဢႅၵ်ႇၼႆၶႃႈၼေႃႈ။ မၢၵ်ႇႁူဝ်ၸႂ် သၢႆတႃ မိုဝ်း သူပ်း ႁူ ဢၼ်ၼႆႉပဵၼ် 32 မဵဝ်း ဢၼ်ယူႇၼႂ်းတူဝ်ၵူၼ်း ဢၼ်မီးၵႃႈမီးၶၼ်။ ၵူၺ်းၼႃႇဝႃႈ ၵူၼ်းၵေႃႉၼိုင်ႈၵိူတ်ႇမႃးၼႆႉ တေယူႇလႆႈမွၵ်ႈ 70 80 90 ၼမ်ၼမ် ၵေႃႈတေတၢႆ။ ဢၼ်ၼႆႉယွၼ်းၽၢၵ်ႇတွၼ်ႈထိုင်ပီႈၼွင်ႉတႆးႁဝ်းၶႃႈ။ ႁဵတ်းသင်လႄႈလူဝ်ႇယွၼ်းၽၢၵ်ႇတွၼ်ႈၼႆ မၼ်းမီးၵႃႈမီးၶၼ် ႁဝ်းလူဝ်ႇမေႃတိုဝ်းမေႃၸႂ်ႉမၼ်း ႁဝ်းလူဝ်ႇမေႃပၼ်တၢင်းၵိၼ်မၼ်း ႁဝ်းလူဝ်ႇမေႃဢွၼ်မၼ်းဢွၵ်ႇႁႅင်း ႁဝ်းလူဝ်ႇဢွၼ်မၼ်းဢွၵ်ႇၵႂႃႇႁဵတ်းၼႃႈၵၢၼ်။ ပိူၼ်ႈႁွင်ႉၼႂ်းတူဝ်ၵူၼ်းႁဝ်းပဵၼ်ဢၼ်လီ ဢၼ်ၶႅမ်ႉ ဢၼ်ၸႅတ်ႈ ၼႂ်းၵမ်ႇၽႃႇၼႆႉ ယုၵ်ႉပၼ်ၼမ်ႇပၢတ်ႈၼိုင်ႈ ပဵၼ်ဢၼ်ၶႅမ်ႉ ပဵၼ်ဢၼ်လီ ၽႂ်ၵေႃႈဢမ်ႇႁဵတ်းမႃးလႆႈၼႆၶႃႈၼေႃႈ။ ယဝ်ႉမႃးသမ်ႉမီးတၢင်းၵတ်ႉၶႅၼ်ႇ မီးတၢင်းၵတ်ႉၶႅၼ်ႇ ႁဵတ်းသင်ၵေႃႈမေႃ ႁဵတ်းသင်ၵေႃႈပဵၼ်ၼႃႇ။ ပေႃးႁဝ်းဢဝ်တၢင်းလႅၵ်ႈလၢႆႈ ဢဝ်သင်တၢင်ႇမဵဝ်းမႃး လႅၵ်ႈလၢႆႈမႃးထဵပ်ႈၵၼ်ၼႆႉ တေဢမ်ႇပဵၼ်လႆႈသေဢိတ်းၼႆၶႃႈၼေႃႈ။ ပိူၼ်ႈဝႃႈႁိုဝ်ၶႃႈလႃႇ လူင်တႃ ႁိုဝ်ဢၼ်မၢၵ်ႇတႃႁဝ်းၼႆႉၶႃႈၼႃႇ ႁဝ်းတူၺ်းသင်ၵေႃႈႁၼ် ႁဝ်းတူၺ်းသင်ၵေႃႈလီ ႁဝ်းတူၺ်းဢၼ်လီၵေႃႈလီ ႁဝ်းတူၺ်းဢၼ်လီၵေႃႈလီ ၵူၺ်းၼႃႇဝႃႈ ပေႃးတူၺ်းႁၼ်ယဝ်ႉလႄႈ ႁဝ်းသမ်ႉတေလႆႈမႃးဝူၼ်ႉၶိုၼ်းၼႃႇ။ ဢၼ်ၼႆႉပဵၼ်ဢၼ်မီးၵႃႈမီးၶၼ်ၼမ်ႇပၢတ်ႈၼိုင်ႈ တႃ မၢၵ်ႇတႃ ယဝ်ႉၵေႃႈဢမ်ႇမီးၶိူင်ႈမႆႉၶိူင်ႈမိုဝ်း တႃႇတေမႃးသၢင်ႈသၼ် တႃႇတေမႃးႁဵတ်းႁႂ်ႈၵမ်ႇၽႃႇၼႆႉ ႁႂ်ႈပေႃးမီးႁိူဝ်းမိၼ် ႁႂ်ႈပေႃးမီးႁိူဝ်းသၢင်ႇၽေႃႇ ႁႂ်ႈပေႃးမီးပၢင်ႇၵႃႇ ႁႂ်ႈပေႃးမီးဢႄးၵွၼ်း ႁႂ်ႈပေႃးမီးၵႃး ႁႂ်ႈပေႃးမီးၶွမ်ႇပိဝ်ႇတိူဝ်ႇ ဢၼ်ၶႅမ်ႉၶႅမ်ႉလႅပ်ႈလႅပ်ႈၼႆႉ လူဝ်ႇယွၼ်းတၢင်ႇထိုင်ၵျေးၸူး မိုဝ်းသွင်ဢၼ်ႁဝ်းၼႆႉၶႃႈ မိုဝ်းသွင်ဢၼ်ႁဝ်းၼႆႉၶႃႈ ပဵၼ်ဢၼ်ၶႅမ်ႉလႅပ်ႈတႄႉတႄႉၶႃႈ။ ၼႂ်းၵမ်ႇၽႃႇၼႆႉ ႁဵတ်းလႆႈၵူႈမဵဝ်းမဵဝ်း ႁဵတ်းလႆႈၵူႈလွင်ႈလွင်ႈၼႆၶႃႈၼႃႇ။ ဢၼ်ႁွင်ႉဝႃႈမိုဝ်းသွင်ဢၼ်ၶွင်ႁဝ်းၼႆႉၶႃႈၼႃႇ။ ယဝ်ႉၵေႃႈဢမ်ႇမီးၶိူင်ႈၸၵ်း ဢမ်ႇမီးဢၼ်ပဵၼ် ပိူၼ်ႈႁွင်ႉဝႃႈၶိူင်ႈမႆႉၶိူင်ႈမိုဝ်း ဢၼ်ပဵၼ်လဵၵ်းၼၼ်ႉၶႃႈၼႃႇ တေမႃးႁဵတ်းသၢင်ႈ ဢဝ်မႃးလႅၵ်ႈလၢႆႈ ဢဝ်မႃးတၢင်ၵူၼ်းၼႆႉၵေႃႈ ယင်းပႆႇလႆႈၼႃႇ။ ၵူၼ်းႁဝ်းၼၼ်ႉယဝ်ႉ ဢၼ်ပဵၼ်ၵူၼ်းဢၼ်ၵတ်ႉၶႅၼ်ႇ ႁဵတ်းႁိူဝ်းမိၼ်ၵေႃႈပဵၼ်မၼ်း ၸႂ်ႉဢွၵ်းဢေႃၼႆႉယဝ်ႉၶႃႈၼႃႇ ၸႂ်ႉဢွၵ်းဢေႃ။ ယဝ်ႉၵေႃႈ ဢွၵ်းဢေႃၼႆႉ မီးတၢင်းဝူၼ်ႉ မီးတၢင်းလၵ်းလႅမ် မီးတၢင်းႁူႉႁၼ် တၢင်းႁူႉႁၼ်ၵႂၢင်ႈၼမ်ၼႃႇ။ ပေႃးႁဝ်းမႃးဝူၼ်ႉတူၺ်းၼႆႉ ပေႃးတေလႆႈသမ်ၽတ်း ပေႃးတေလႆႈဢူၼ်ႈဢွၼ်ႇၸူးၵၼ် ပေႃးတေလႆႈမီးတၢင်းႁၵ်ႉတၢင်းပႅင်းၵၼ်ၼႆႉ သမ်ႉပဵၼ်မၢၵ်ႇႁူဝ်ၸႂ်ၶႃႈၼႃႇ ပီႈၼွင်ႉတႆးၶႃႈ။ ပဵၼ်မၢၵ်ႇႁူဝ်ၸႂ်ၼႆႉယဝ်ႉၶႃႈ မၢၵ်ႇႁူဝ်ၸႂ်ၼႆႉယဝ်ႉၶႃႈၼႃႇ ယႃႇပေလိုမ်းၶႃႈၼႃႇ။ မၢၵ်ႇႁူဝ်ၸႂ်ၼႆႉ မၼ်းႁပ်ႉႁူႉ မၼ်းမေႃဝူၼ်ႉ မၼ်းမေႃၸႂ်ဢေႇ မၼ်းမေႃၸႂ်ၼွႆႉ မၼ်းမေႃၸႂ်ယႂ်ႇ ပိူၼ်ႈႁွင်ႉဝႃႈ သထေးၸႂ်ယႂ်ႇ ၵူၼ်းတုၵ်ႉၸႂ်ဢေႇ ဢမ်ႇၸႂ်ႈၶႃႈယဝ်ႉၼေႃႈ။ ပေႃးၼၼ်ၼႆႉ ႁဝ်းလူဝ်ႇႁၼ်ဝၢႆႇလင်ပွၵ်ႈမႃးၶိုၼ်း ႁဝ်းၸႂ်ႉမၼ်းၼႆႉ ၵူမ်ႈၼႃႈလပ်းတႃ ႁဝ်းၸႂ်ႉဢွၵ်းဢေႃ ႁဝ်းၸႂ်ႉမၢၵ်ႇတႃ ႁဝ်းၸႂ်ႉမိုဝ်းႁဝ်း ႁဝ်းၸႂ်ႉတူဝ်ၶိင်းႁဝ်း ၵူမ်ႈၼႃႈလပ်းတႃ ႁဵတ်းၼႃႈၵၢၼ်ဢၼ်ၼၵ်း ဢၼ်ဢွၼ်ႇ ဢၼ်မဝ် မၼ်းၵေႃႈဢမ်ႇတႃႇလႆႈမႃးပွင်ႉမႃးပူၼ်ႉ ႁႂ်ႈႁဝ်းလႆႈထွမ်ႇသေၵမ်းဝႃႈ ၵဝ်ဢမ်ႇလႆႈယဝ်ႉ ၵဝ်ဢမ်ႇႁဵတ်းလႆႈယဝ်ႉ မႂ်းယႃႇပေၸႂ်ႉတိုဝ်းၵဝ်ၼမ် ဢမ်ႇယၢမ်ႈလႆႈငိၼ်းသေပွၵ်ႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ႁဝ်းလူဝ်ႇလႆႈၶုၵ်းၸႂ်လႆႈလႄႈ ႁူၼ်လင်ပွၵ်ႈမႃး မႃးတူၺ်းထိုင်ၶဝ်ဢိတ်းၼိုင်ႈဝႃႈ ဝၼ်းဝၼ်းၼိုင်ႈၼႆႉ ၵဝ်ၸႂ်ႉမၼ်းမႃးႁဵတ်းၼႃႈၵၢၼ် 24 ၸူဝ်ႈမူင်း 1 ပီမီးယူႇ 365 ဝၼ်း ၵဝ်ၸႂ်ႉတိုဝ်းမၼ်းႁဵတ်းၵၢၼ် ႁႃငိုၼ်းႁႃၶမ်းမႃး ၵႃးၵေႃႈမီး ႁိူၼ်းၵေႃႈမီး ၼႃႈတၢင်းဢၼ်ၶႂ်ႈလႆႈၶႂ်ႈပဵၼ်ၵေႃႈမီး ပေႃးတဵမ်ထူၼ်ႈယဝ်ႉၼႆ ၵဝ်သမ်ႉလိုမ်းၵႂႃႇမဵဝ်းၼိုင်ႈၼႆၶႃႈၼေႃႈ။ လိုမ်းပၼ်ႁႅင်းၸႂ်ႁႅင်းတူဝ် လိုမ်းႁူၼ်လင်ပွၵ်ႈမႃး ဝူၼ်ႉတူၺ်းဝႃႈ ပေႃးၵဝ်မီးလႆႈယဝ်ႉငိုၼ်းၶမ်း ၵဝ်ႁဵတ်းလႆႈယဝ်ႉႁိူၼ်းယႂ်ႇ ၵဝ်သူင်ႇလုၵ်ႈၶိုၼ်ႈၸၼ်ႉလႆႈယဝ်ႉၼႆ ယႃႇပေလိုမ်းတူၺ်း လုမ်းလႃးတူၺ်း ဢၼ်ၶိူင်ႈႁဵတ်းငိုၼ်းပၼ်ႁဝ်းၼႆႉဢိတ်းၼိုင်ႈၶႃႈ။ ပေႃးဝၼ်းၼိုင်ႈမၼ်းလူႉသုမ်း မၼ်းၵွႆၵႂႃႇၼႆ ႁဝ်းတေဢမ်ႇႁႃလႆႈမိူၼ်ၶိူင်ႈၸၵ်း ဢၼ်မႃးႁဵတ်းယႃႈထႃး ဢၼ်မႃးႁဵတ်းႁိူဝ်းမိၼ်ပၼ်ႁဝ်းၼၼ်ႉ မၼ်းဢမ်ႇမႃးလႅၵ်ႈလၢႆႈ မၼ်းဢမ်ႇမႃးတၢင်ၵူၼ်းလႆႈသေဢိတ်း။ ပေႃးႁိူဝ်းမိၼ်ၵွႆ ပေႃးၵႃးၵွႆၼႆႉ ဢဝ်ငိုၼ်းၵႂႃႇသိုဝ်ႉမႃး ႁႂ်ႈဢၼ်မႂ်ႇမႂ်ႇမႃးသႂ်ႇႁဵတ်းလႆႈ။ ၵူၺ်းၼႃႇဝႃႈ ၵူၼ်းႁဝ်းၼႆႉ ပေႃးမၼ်းလူႉသုမ်းၵႂႃႇ မၼ်းတၢႆပႅတ်ႈၵႂႃႇ မၼ်းမေႃၵွႆၵႂႃႇၼႆႉ ဢမ်ႇမီး မီးငိုၼ်းၶမ်းပဵၼ်ႁူဝ်လၢၼ်ႉႁူဝ်သႅၼ်ၵေႃႈ ဢမ်ႇမီးသိုဝ်ႉၶၢႆလႆႈၶႃႈ။ ဢၼ်ၼႆႉႁဝ်းၶႃႈယွၼ်းလၢတ်ႈၼႆၶႃႈၼေႃႈ။ ၵမ်းၼႆႉ ပေႃးႁဝ်းမႃးဝူၼ်ႉဝႃႈ ႁဵတ်းသင်လႄႈ ၼႂ်းၵူၼ်းႁဝ်းၼႆႉ ႁဵတ်းသင်သမ်ႉ မေႃၵွႆဝႆး မေႃသုမ်းဝႆး မေႃပင်း မေႃလူႉ မေႃၵွႆၵႂႃႇ ႁဵတ်းၼႆ ပိူၼ်ႈဝႃႈႁႅင်းလႃႇ။ ဢသၢၵ်ႈမႂ်းၵေႃႈ ဢမ်ႇပိူင်ႈၵဝ်ၵႃႈႁိုဝ် ပဵၼ်သင်သမ်ႉ ပေႃးထဝ်ႈပေႃးထၢၼ်ႇၼႆ။ ၼိုင်ႈ ႁဵတ်းၵၢၼ် ဢမ်ႇလုမ်းလႃးမၼ်း ၸႂ်ႉမၼ်းၼမ်။ ၵွပ်ႈသင်ၼႆ ႁဝ်းႁၼ်မၼ်းဢမ်ႇတူင်ႉတၵ်ႉ ႁဝ်းႁၼ်မၼ်းဢမ်ႇထဵင် မိူၼ်ၵူၼ်းဢဝ်ၵႂၢႆးၵႂႃႇထၢႆၼႃးၼၼ်ႉၶႃႈၼႃႇ။ ၵႂၢႆးၼႆႉ မၼ်းယင်းမေႃမီးတူဝ်တူၼ်ႁႂ်ႈႁဝ်းႁၼ်။ ၵူၺ်းၼႃႇ ႁဝ်းၵေႃႈမီးတူဝ်တူၼ် ၵူၺ်းၼႃႇ မၢင်ပွၵ်ႈႁဝ်းသမ်ႉလိုမ်းဝူၼ်ႉတူဝ်ၸဝ်ႈၵဝ်ႇ။ ၵႂၢႆးၼႆႉ မၢင်ပွၵ်ႈမၼ်းမွႆႈၼႃႇ မၼ်းယင်းမီးပႅတ်ႉသၼႃႇ မၼ်းယင်းမီး ပိူၼ်ႈႁွင်ႉဝႃႈ ဢၵျၢင်ႉဢၼ်တေႁဵတ်းႁႂ်ႈႁဝ်းႁၼ်ထိုင်။ ၵူၺ်းၼႃႇဝႃႈ ၵူၼ်းႁဝ်းၼႆႉသမ်ႉဢမ်ႇႁၼ်ထိုင် ဢဝယဝ ပိူၼ်ႈႁွင်ႉဝႃႈ ႁူဝ်ၸႂ် မၢၵ်ႇ တပ်း ၵႅဝ်ႈ မၢၵ်ႇ တပ်း ႁူဝ်ၸႂ် တႃႁဝ်း ႁူးလင်ႁဝ်းၸိူဝ်းၼႆႉ ႁူႁဝ်းၸိူဝ်းၼႆႉ ႁဝ်းသမ်ႉဢမ်ႇပၼ်ႁႅင်းမၼ်းသေပွၵ်ႈၼႆ။ ဝၼ်းမိူဝ်ႈၼႆႉ တေယွၼ်းထၢမ်ႁႂ်ႈႁူၼ်လင်မႃးၶႃႈ။ ပေႃးႁူႉဝႃႈ တူဝ်ၵူၼ်းႁဝ်းဢမ်ႇမီးၵႃႈ ႁဝ်းမီး တူဝ်ၵူၼ်းႁဝ်းမီးၵႃႈၶၼ် ၵူၺ်းၼႃႇဝႃႈ ဢမ်ႇမီးၶၢႆ မဵဝ်းၼိုင်ႈလႄႈမဵဝ်းၼိုင်ႈ လူႉသုမ်းၵႂႃႇၼႆ ဢမ်ႇမီးၶၢႆ။ ပေႃးၼၼ် ႁဝ်းႁၼ်ၼႆ ႁူၼ်လင်ပွၵ်ႈမႃး ႁဝ်းမႃးပၼ်ၽွၼ်းလီ ႁဝ်းမႃးပၼ်ရၢင်းဝၼ်း ႁဝ်းမႃးပၼ်သူး ထၢမ်ၶဝ်ဢိတ်းၼိုင်ႈၶႃႈ။ ယၢမ်းၼႆႉ သူယူႇလီၵိၼ်ဝၢၼ်ယူႇႁႃႉ၊ ယူႇၵၼ်ပဵၼ်ၸိူင်ႉႁိုဝ်။ မၢၵ်ႇတႃ ယၢမ်းၼႆႉ ၶႂ်ႈလႆႈမၢၼ်ႇတႃယဝ်ႉယဝ်ႉ ၵႂႃႇသိုဝ်ႉပၼ်မၼ်းဢၼ်ၼိုင်ႈလႄႈ။ ဢမ်ႇမႃးမၢၼ်ႇတႃလမ်ႁႃႉ၊ ဢမ်ႇမႃးမၢၼ်ႇတႃသၢႆတႃႁႃႉ၊ ၸွမ်းထၢမ်တူၺ်းၶႃႈ။ တိၼ်ႁဝ်း ဢၼ်ႁပ်ႉဢဝ်ၼမ်ႉၼၵ်းတူဝ်ႁဝ်း တႄႇမိူဝ်ႈဢွၼ်ႇၼႆႉ ပေႃးႁွတ်ႈယၢမ်းထဝ်ႈၼႆႉ ႁဝ်းလႆႈပၼ်သင်မၼ်းၽွင်ႈ၊ ပၼ်သူးရၢင်းဝၼ်းမၼ်းယဝ်ႉႁႃႉ၊ ဢွၼ်မၼ်းၵႂႃႇလႄႇၼမ်ႉပၢင်ႇလၢႆႇယဝ်ႉႁႃႉ၊ ဢွၼ်မၼ်းၵႂႃႇယဵပ်ႇၼိူဝ်သၢႆး ၼိူဝ်မၢၵ်ႇသၢႆး ၼိူဝ်မၢၵ်ႇႁိၼ်ၼၼ်ႉၽွင်ႈလႄႈ၊ ဢွၼ်မၼ်းၵႂႃႇလႄႇတီႈၵျွင်းဢၼ်လီလီ မၼ်းၶႂ်ႈပိူၺ်တိၼ် ဢဝ်တိၼ်ပဝ်ႇႁဝ်းဢေႃႈၼႃႇ သွၵ်ႈ ဢဝ်တိၼ်ႁဝ်းၼႆႉၶႃႈၼႃႇ ၽႃႇတိၼ်ႁဝ်းၼႆႉ မၢင်ပွၵ်ႈႁဝ်းသႂ်ႇထူင်မူင်တိၼ်ၼႆႉ ထူင်တိၼ်ၼႆႉ ႁုမ်ႈမၼ်းဝႆႉ သႂ်ႇသွၵ်ႈတိၼ်ၼႆႉ မိူဝ်ႈၼႆႉမၼ်းဢၢတ်ႇၶႂ်ႈႁႂ်ႈႁဝ်းဢွၼ်မၼ်းမိူဝ်းလႄႇၼမ်ႉပၢင်ႇလၢႆႇ မၼ်းဢၢတ်ႇၶႂ်ႈႁႂ်ႈႁဝ်းဢွၼ်မိူဝ်းလႄႇတီႈၵျွင်း ဢၼ်ၼႆႉၶႃႈၼေႃႈ။ ပေႃးၼၼ်ယဝ်ႉ မၢၵ်ႇတႃယဝ်ႉဢေႃႈ ႁူယဝ်ႉဢေႃႈ ၵမ်းၼႆႉသမ်ႉမႃးဝူၼ်ႉတူၺ်းထႅင်ႈၶႃႈ။ မၢင်ပွၵ်ႈႁူႁဝ်းၼႆႉၵေႃႈ ၶႂ်ႈထွမ်ႇၵႂၢမ်းဢၼ်လီလီ မူၼ်ႈပျေႃႇပျေႃႇသိူဝ်းသိူဝ်း ၶႂ်ႈၵႂႃႇထွမ်ႇတြႃး ၶႂ်ႈၵႂႃႇတီႈၵျွင်းၼိုင်ႈလႄႈၵျွင်းၼိုင်ႈ ၶႂ်ႈၵႂႃႇတီႈသႅင်ႇၽၵ်းတၢင်းၵိၼ် တီႈၼိုင်ႈလႄႈတီႈၼိုင်ႈ ၵွပ်ႈမၼ်းၶႂ်ႈၵႂႃႇထွမ်ႇ ဢၼ်လီလီ ဢၼ်ငၢမ်းငၢမ်းၼႆ ႁဝ်းလူဝ်ႇပၼ်သူးရၢင်းဝၼ်းမၼ်းဢိတ်းၼိုင်ႈ။ မိုဝ်းႁဝ်းသွင်ၽၢႆႇ မိုဝ်းႁဝ်းသွင်ၶၢင်ႈ ဢၼ်တဵၵ်းၶွမ်ႇပိဝ်ႇတႃႇ ဢၼ်ၸႂ်ႉတိုဝ်းၶွမ်ႇပိဝ်ႇတႃႇ ဢၼ်ႁႃငိုၼ်းႁႃၶမ်း ၸႂ်ႉမိုဝ်းႁဝ်းႁဵတ်းဢၼ်ယႂ်ႇဢၼ်ဢွၼ်ႇ။ ဝၼ်းမိူဝ်ႈၼႆႉ မၼ်းၶႂ်ႈလႆႈဝႅၼ်ၶမ်းဢၼ်ၼိုင်ႈႁႃႉ၊ မၼ်းၶႂ်ႈလႆႈဝႅၼ်ၽဵတ်ႉဝႅၼ်သႅင်ဢၼ်ၼိုင်ႈႁႃႉ၊ ယွၼ်းပၼ်ရၢင်းဝၼ်းမၼ်းလႄႈ ပၼ်သူးမၼ်းၶႃႈလႄႈၼႃႇ။ မၼ်းႁဵတ်းပၼ်ႁဝ်းလႆႈၵူႈလွင်ႈလွင်ႈၼႆၶႃႈၼႃႇ။ ပေႃးၼၼ်ယဝ်ႉ ႁဝ်းမႃးဝူၼ်ႉတူၺ်းထႅင်ႈၶႃႈ။ မိူဝ်ႈႁဝ်းႁူႉဝႃႈ ဢၼ်လႂ်ဢၼ်ၼိုင်ႈယဝ်ႉၼႆ တေလႆႈ မိူၼ်ၸိူင်ႉဝႃႈ ဢိူဝ်ႈ ၵဝ်ဢမ်ႇၵိၼ်တၢင်းၵိၼ် ဢၼ်ပဵၼ်ဢႃႁၢၼ်သိူမ်လွၵ်ႇ ဢၼ်ပဵၼ်ဝီႇတႃႇမိၼ်ႇလွၵ်ႇ ဢၼ်ပဵၼ်ဢႅၼ်ႇၸၢႆႇ ႁဵတ်းၼႆၵေႃႈ ၵဝ်ဢမ်ႇၵိၼ်ၵေႃႈ ၵဝ်ယူႇလႆႈ ၵဝ်ၵေႃႈပဵၼ်ၵူၼ်းယူႇလႆႈ ၵိၼ်ထူဝ်ႇၼဝ်ႈၽဵတ်းၵေႃႈလႆႈ ၵိၼ်ၶဝ်ႈၼဵဝ်ၵေႃႈလႆႈ ၵိၼ်ၶဝ်ႈၸဝ်ႈၵေႃႈလႆႈ ၵိၼ်ဢိမ်ႇတွင်ႉယဝ်ႉၵေႃႈ ယူႇလႆႈယဝ်ႉ ၵဝ်ဢမ်ႇလူဝ်ႇၵိၼ်ယဝ်ႉ တၢင်းၵိၼ်ဢၼ်လီလီ။ ပီႈၼွင်ႉၶဝ်ၶႃႈ မၢင်ၵေႃႉဝူၼ်ႉမဵဝ်းၼႆႉ မၢင်ၸိူဝ်းဝူၼ်ႉမဵဝ်းၼႆႉ လၢတ်ႈမဵဝ်းၼႆႉၶႃႈၼေႃႈ။ ၵူၺ်းၼႃႇဝႃႈ ပေႃးႁဝ်းၸႂ်ႉတိုဝ်းတူဝ်ၸဝ်ႈၵဝ်ႇၼမ်ၼႃႇသေတႃႉၼႆ ႁဝ်းမႃးၵိၼ်ဢႃႁၢၼ် မိူၼ်ၸိူင်ႉဝီႇတႃႇမိၼ်ႇဢႃႈ ၵိူဝ်လႄႇဢႃႈ ဢႅၼ်ႇၸၢႆႇဢႃႈ ဢၼ်လီလီငၢမ်းငၢမ်းၼႆ ၼိုင်ႈ တေႁဵတ်းႁႂ်ႈတူဝ်ႁဝ်းယူႇလီမီးႁႅင်းမႃး။ ၵမ်းပေႃးႁဝ်းၵိၼ်ယဝ်ႉ ဢၼ်ၼိုင်ႈမႃး မၼ်းတေဢွၼ်ႁဝ်းၵႂႃႇလိုဝ်ႈ ပိူၼ်ႈႁွင်ႉ ပီႈၼွင်ႉထႆးၶဝ်ႁွင်ႉ ผ่อนคลาย။ ၼမ်ႇပၢတ်ႈသွင်မႃး ပၼ်ႁႅင်းထၢတ်ႈတူဝ်ႁဝ်း။ ပေႃးပၼ်ႁႅင်းထၢတ်ႈယဝ်ႉၼႆ ၵမ်းၼႆႉ ႁဝ်းသမ်ႉတေလႆႈႁဵတ်းသင် ဢွၼ်မၼ်းၵႂႃႇႁဵတ်းၵၢၼ် ပႆၵႂႃႇၸွမ်းဢၼ်တၢင်းပၢႆးယူႇလီ ႁႅင်းတူဝ်ၵေႃႈလီ ႁႅင်းၸႂ်ၵေႃႈၶႅမ်ႉ ဢၼ်ၼႆႉယဝ်ႉ တၢင်းၵိၼ်ဢႃႁၢၼ်သိူမ် ဢၼ်ႁဝ်းလူဝ်ႇပၼ်မၼ်း။ ပေႃးႁဝ်းပၼ်မၼ်းလႆႈယဝ်ႉဢၼ်ၼႆႉ ၵမ်းၼႆႉ ၽိူဝ်ႇႁဝ်းတေဢွၼ်မႃးႁဵတ်းၵၢၼ် ဢွၼ်မႃးႁပ်ႉၸႂ်ႉႁဝ်း ပဵၼ်ၶီႈၶႃႈႁဝ်း မၼ်းၵေႃႈမႃးၸွမ်းၼင်ႇပၢႆးယူႇလီ တၢင်းၶႅင်ႁႅင်း ဢွၵ်းဢေႃၵေႃႈလီ သၢႆတႃၵေႃႈလီ ႁူၵေႃႈထွမ်ႇလီ ဢမ်ႇၸႂ်ႈပိူၼ်ႈလၢတ်ႈသင်မႃး ႁႃး မႂ်းဝႃႈတီႈသင်ၵေႃႈ လၢတ်ႈမႃးလႄႈ မႂ်းဝႃႈသင်ၼႆ ဢမ်ႇၸႂ်ႈၶႃႈ။ ယႃႇပေပွႆႇႁႂ်ႈတူဝ်ၸဝ်ႈၵဝ်ႇ ဢၼ်မီးၵႃႈမီးၶၼ် 32 မဵဝ်း ၶၢဝ်းယၢမ်းဢၼ်ႁဝ်းၵိူတ်ႇမႃးပဵၼ်ၵူၼ်း တႄႇမိူဝ်ႈ 1 ပီ ႁွတ်ႈ 70 80 ပီၼႆႉ ယႃႇပေပၼ် ယႃႇပေၸႂ်ႉတိုဝ်းမၼ်း ယႃႇပေပၼ်မၼ်းလူႉသုမ်း ယႃႇပေၸႂ်ႉတိုဝ်းမၼ်း ႁႂ်ႈၵႃႈၶၼ်မၼ်းဢိတ်းၼိုင်ႈ ႁႂ်ႈရၢင်းဝၼ်းမၼ်းဢိတ်းၼိုင်ႈ ၵွႆးၵွႆးၸႂ်ႉ ၵွႆးၵွႆးတိုဝ်းမၼ်း။ ဢၼ်ၼႆႉပဵၼ်ဢၼ်ႁဝ်းၶႃႈယွၼ်းၽၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶဝ်။ ၵူၼ်းၵိူတ်ႇမႃးၼိုင်ႈပၢၼ်ၸၢတ်ႈၼိုင်ႈၵေႃႉ ယူႇလႆႈမွၵ်ႈ 70 ပီ 80 ပီလၢႆလၢႆ ပေႃးဢမ်ႇတၢႆၵႃးလူမ်ႉ ပေႃးဢမ်ႇတၢႆႁိူဝ်းမိၼ်တူၵ်း ပေႃးဢမ်ႇတၢႆတိူဝ်ႉၶူဝ်ႇဝိတ်ႉ ပေႃးဢမ်ႇတၢႆတိူဝ်ႉဢေႇတ်ႉသ်ၼႃႇ HIV ႁဵတ်းၼႆၶႃႈၼေႃႈ။ ဢၼ်ၸိူဝ်းၼႆႉတႄႉ တေလႆႈယူႇၶၢဝ်းယၢမ်းထိုင် 70 ထိုင် 80 ပီ။ ဝၼ်းမိူဝ်ႈၼႆႉ ယွၼ်းဢဝ်ၵႂၢမ်းတြႃး ဢရူဝ်ႇၵယႃႇ ပရမႃႇလၽႃႇ ပွင်ႇဝႃႈႁိုဝ် ၵၢၼ်ဢၼ်ဢမ်ႇမီးယေႃးၵႃႇ ၵၢၼ်ဢၼ်ဢမ်ႇတိူဝ်ႉသႂ်ႇယေႃးၵႃႇ ၵၢၼ်ဢၼ်ႁဝ်းယူႇလီၵိၼ်ဝၢၼ် ၵၢၼ်ဢၼ်ႁဝ်းၵိၼ်ဝၢၼ်ၼွၼ်းလပ်း ႁဵတ်းသင်ၵေႃႈ တူဝ်တွၼ်းၶိုၼ်ႈယႂ်ႇ။ ဝၼ်းမိူဝ်ႈၼႆႉ ႁဝ်းၶႃႈယွၼ်းၽၢၵ်ႇၶွင်ႇ ယူႇထုပ်ႉ In Love Tai Channel ဝႆႉၼႂ်းမၢၵ်ႇႁူဝ်ၸႂ်ပီႈၼွင်ႉတႆးႁဝ်း သျႄးတေႃႇ သပ်ႉသၶရၢႆႉပၼ် ယူႇၼႂ်းၽဵတ်ႉ In Love Tai ယူႇၼႂ်းၶွင်ႇ ယူႇထုပ်ႉ In Love Tai။ ဝၼ်းမိူဝ်ႈၼႆႉႁဝ်းၶႃႈ ယွၼ်းၽၢၵ်ႇတွၼ်ႈထိုင် မီးၵၢင်ၸႂ်ၶႂ်ႈႁဵတ်းၶလိပ်ႉဝီႇတီႇဢူဝ်ႇ ပုၼ်ႈတႃႇတေပၼ်ပဵၼ်သဵၼ်ႈတၢင်း ပၼ်ႁႅင်းၸႂ်ပီႈၼွင်ႉတႆး ၵူႈၶိူဝ်းၶိူဝ်း ဢမ်ႇဝႃႈယူႇတီႈၵႆ ဢမ်ႇဝႃႈယူႇတီႈၸမ် ဢမ်ႇဝႃႈယူႇမိူင်းထႆး ဢမ်ႇဝႃႈယူႇသိင်ႇၵပူဝ်ႇ ဢမ်ႇဝႃႈယူႇၼႂ်းၵမ်ႇၽႃႇ တင်းမူတ်းတင်းသဵင်ႈ ဝီႇတီႇဢူဝ်ႇၶလိပ်ႉၼႆႉ ယွၼ်းမႃးၽၢၵ်ႇတွၼ်ႈ 32 မဵဝ်း ဢၼ်ယူႇၼႂ်းတူဝ်ႁဝ်း မီးသင်ၶႃႈ ဢၼ်မီးၵႃႈမီးၶၼ်။ ဢသၢၵ်ႈၵူၼ်း ဢမ်ႇယူႇထိုင် 200 ပီ ယူႇလႆႈ 70 ထိုင် 80 ပီ။ ၸႂ်ႉတိုဝ်းမၼ်း ႁဵတ်းၵၢၼ်ငူၵ်းငူၵ်းငူၵ်း ႁႃငိုၼ်းႁႃၶမ်း မီးႁိူၼ်းမီးၵႃးယဝ်ႉ မိူဝ်ႈၼႆႉ။ ဢၼ်ၼႆႉဢေႃႈၶႃႈ ဢၼ်ဢေႃႈၶႃႈ ၶုၵ်းၸႂ်လႆႈၶႂ်ႈၸႂ်ထိုင် ဢဝ်မႃးၽၢၵ်ႇတွၼ်ႈပီႈၼွင်ႉၶဝ်။ ပေႃးထုၵ်ႇၸႂ် ၵူတ်းသပ်ႉသၶရၢႆႉ တီႈၼႆႈၶႃႈ တိင်ႇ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  ၵူတ်းၶႃႈၼေႃႈ တိင်ႇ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 ။ မႂ်ႇသုင်ၶႃႈ။